မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်လဵဝ်ၶႃႈ၊ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ တၢင်းပွၵ်ႉၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 10 မူင်း 26 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇၼႆႉၼေႃႈ တေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မႃးၽၢၵ်ႇပၼ်ပီႈၼွင်ႉ ၽူႈပၼ်ႁႅင်း ၼႂ်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၼ်ၼႆႉ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ၶႃႈ။ ၵေႃႈ ၶၢဝ်ႇထီႉၼိုင်ႈၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၸတ်းႁဵတ်း ပၢင်ပွႆး ၸုတ်ႇၽဝ်ယႃႈမဝ်းၵမ်ၼႆႉၼေႃႈ တီႈလွႆၵေႃႇဝၼ်းၼႆႉၼေႃႈ၊ ပၢင်ပွႆးၽဝ်ယႃႈမဝ်းၵမ်ၼႆႉၼေႃႈ။ ၵေႃႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၼမ်ႉထူမ်ႈဝဵင်းမိူင်းၵုတ်ႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ မိူင်းႁူမ်ႈတုမ် မိူင်းမၢၼ်ႈၼႆႉၼေႃႈ တေၸွႆႈလိူဝ်ငိုၼ်း မႄႈမၢၼ်းလႄႈ လုၵ်ႈဢွၼ်ႇ ဢသၢၵ်ႈ 2 ၶူပ်ႇလူင်းတႂ်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉတီႈ မိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ၵေႃႈ တၢင်းသုတ်းၼႆႉၼေႃႈ သင်ပီႈၼွင်ႉတႆးၶႃႈ မႃးတူၺ်းၶျွင်ႈယူႇထုပ်ႉ ၶႃႈႁဝ်းၸၢႆးၼုမ်ႇယဝ်ႉၼႆႉၼေႃႈ ဢွၼ်ၵၼ် ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆႉၼေႃႈ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ၼင်ႇႁိုဝ်ပေႃးတေလႆႈပဵၼ်ႁႅင်းၸႂ်ၼႆႉၼေႃႈ ပၼ်ၶႃႈၸၢႆးၼုမ်ႇႁဝ်း ပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ ဢေႃႈၶႃႈ ဢေႃႈ ပီႈၼွင်ႉတႆးၶႃႈ ယႃႇပေလိုမ်းၼႆႉၼေႃႈ၊ ႁဝ်းၶႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ လူဝ်ႇမေႃႁၵ်ႉၵၼ် လႄႈ လူဝ်ႇမေႃၽွမ်ႉႁူမ်ႈၵၼ်ၼႆႉၼေႃႈ။ မႃး ပီႈၼွင်ႉတႆးၶႃႈ ယူႇၼႂ်းမိူင်းၸိုင်ႈတႆး ယူႇၼႂ်းမိူင်းၸိုင်ႈထႆး ယူႇၼႂ်းမိူင်းၶႄႇ ယူႇၼႂ်းမိူင်းဢမေႇရိၵၢၼ်ႇ ယူႇမိူင်းလႂ်သေဢမ်ႇဝႃႈၼႆႉၼေႃႈၶႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈ ႁဝ်းၶႃႈမႃးႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ ၼင်ႇႁိုဝ်ပေႃးတေတိုၵ်းလိုပ်ႈ ၽူႈၶဵၼ်ႁဝ်းၶႃႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆး ၶၼ်ၶၼ်ၽႂ်းၽႂ်း ဝၼ်းမိူဝ်ႈၼႆႉ ဝၼ်းၽုၵ်ႈၵေႃႈ ၼိုင်ႈၶႅၼ်းလီၼႆႉၼေႃႈ သင်ဝႃႈၶႃႈၽွမ်ႉၵၼ်ၼႆႉၼေႃႈ။ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၽွမ်ႉၵၼ်လႆႈၼႆႉၼေႃႈ ၵေႃႈပဵၼ်လွင်ႈလီတႄႉတႄႉၶႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉၼေႃႈ။ ယႃႇဝူၼ်ႉဝႃႈပဵၼ် ၼႃႈတီႈပုၼ်ႈၽွၼ်း ၵေႃႉလႂ်ၵေႃႉၼိုင်ႈၵူၺ်းၼႆႉၼေႃႈ။ ႁဝ်းၶႃႈမီး ၼႃႈတီႈပုၼ်ႈၽွၼ်းမိူၼ်ၵၼ် ၵူႈၵေႃႉ ယဝ်ႉၵေႃႈ ၵူႈၵူၼ်းၼႆႉၼေႃႈ။ ဝႃႈယူႇဝၢၼ်ႈလႂ်မိူင်းလႂ် ယူႇဝႆႉတီႈလႂ်ၼႆႉၼေႃႈ။ ပေႃးပဵၼ်တႆး လူဝ်ႇမေႃႁၵ်ႉတႆး ပၼ်ႁႅင်းတႆးလႄႈ လူဝ်ႇမေႃၽွမ်ႉႁူမ်ႈၵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ လူၺ်ႈပဵၼ်ဝၼ်းသၢၼ်ၶတ်းယႃႈမဝ်းၵမ် လုမ်ႈၾႃႉၼႆႉၼေႃႈ။ ပိူၼ်ႈၵေႃႈ ဝူၼ်ႉဝႃႈ တေၸတ်းၵၼ်ၵူႈတီႈ ၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ် တီႈလႂ် ပိူၼ်ႈၵေႃႈ သၢၼ်ၶတ်းယႃႈမဝ်းၵမ်ၵၼ်ၵူႈတီႈၶႃႈ။ ဢမ်ႇၵွမ်ႉဝႃႈ ၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈၼႂ်းမိူင်းၸိုင်ႈထႆးၼႆႉၼေႃႈ ၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 26 ၼႆႉၼေႃႈ လိူၼ်ထူၼ်ႈ 6 2020 ၶႃႈ၊ လိူၼ် 8 မႂ်ႇ 7 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ်ၼၼ်ႉၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၸတ်းႁဵတ်းပၢင်ၵႅဝ် ဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း တီႈႁူင်းႁေႃလူင် ပၢင်ႁူမ်ႈၸဝ်ႈၵွၼ်းၸိူင်း ငဝ်ႈၸိုင်ႈလွႆတႆးလႅင်း ဝႃႈၼႆ။ ပၢင်ၵႅဝ်ဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်းၼႆႉ မီးႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ၵႅမ်ႁူဝ်ပဝ်ႈၼိုင်ႈ ၸွမ်သိုၵ်းၸၢႆးယီႈ ၽူႈၼမ်းၼႂ်း ၵူၼ်းလူင်ၵူႈႁွင်ႈၵၢၼ် ၵေႃႉသိုၵ်းၵေႃႉႁၢၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇတင်းလုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ၶဝ်ႈႁူမ်ႈတင်းၼမ် ဝႃႈၼႆ။ ၸွမ်းၼင်ႇၶပ်ႉမၢႆပၢင်ၵႅဝ်မီးၼၼ်ႉသေ ယၢမ်းၵၢင်ၼႂ် ၸဝ်ႉ 9 မူင်း ၽူႈမီးပုၼ်ႈၽွၼ်းဢွၼ်ႁူဝ် ၽူႈၶိုၼ်ႈႁွတ်ႈတင်းသဵင်ႈ ၼပ်ႉယမ် သွင်ပိူင်ယဝ်ႉသေ သိုပ်ႇၽိတ်ႈမွၵ်ႇ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵႅဝ်ၵႂႃႇ ဝႃႈ ၵၢၼ်လုၵ်ႉၽိုၼ်ႉႁဝ်း မီးၶၢဝ်းတၢင်း 60 ပီ ပၢႆးယဝ်ႉ ဢၼ်ဢမ်ႇပႆႇဢွင်ႇၼႆႉ ပဵၼ်ယွၼ်ႉသင်ၼႆၼေႃႈ။ ယႃႈမဝ်းၵမ်ၵေႃႈ ႁဝ်းႁဵတ်းၵၢၼ်လုၵ်ႉၽိုၼ်ႉလႆႈ ယႃႈမဝ်းၵမ်ၼႆႉ ဢမ်ႇၸႂ်ႈၶဵၼ်တႃႇၵူၼ်းတေႃႇၵူၼ်းၵူၺ်း မၼ်းပဵၼ်ၶဵၼ်တေႃႇၸိူဝ်ႉၸၢတ်ႈ ၵူၼ်းႁဝ်းတင်းမူတ်း။ ၵွပ်ႈၼႆ ႁဝ်းၵူႈၵေႃႉ မီးပုၼ်ႈၽွၼ်း တႃႇၵႅတ်ႇၶႄႁႄႉၵင်ႈလႄႈ ႁဝ်းလီႁူမ်ႈမိုဝ်းၵၼ် တင်းၵူႈမိူင်းမိူင်းသေ ၽဵဝ်ႈမူၺ်ႉၵႂႃႇ။ ပေႃႇလသီႇ ၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ဢမ်ႇၶႂ်ႈဝႃႈ ႁႂ်ႈပဵၼ် ပေႃႇလသီႇၶွင်ၸေႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၵူၺ်း ႁႂ်ႈပဵၼ်ပေႃႇလသီႇ ၸိူဝ်ႉၸၢတ်ႈလႄႈ ၸၢတ်ႈတႆးတင်းသဵင်ႈၼႆၵွၼ်ႇၼေႃႈ မၼ်းၸၢင်ႈတေ ၸၢင်ႈမွတ်ႇႁၢႆလႆႈ ၵဵဝ်ႇလူၺ်ႈၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈၼႆႉ မိူဝ်ႈပၢၼ် SURA MTA ၼၼ်ႉၵေႃႈ ယွၼ်ႉလွင်ႈယႃႈမဝ်းၵမ် ၸိူဝ်းၼႆႉသေ ႁဵတ်းႁႂ်ႈလွင်ႈၵၢၼ်ၽွမ်ႉႁူမ်ႈ ဢမ်ႇမၼ်ႈၵိုမ်းၵေႃႈပႃး ဝႃႈၼႆ။ ဝၢႆးၼၼ်ႉ ၵႅမ်ႁူဝ်ပဝ်ႈၼိုင်ႈ RCSS ၸွမ်သိုၵ်းၸၢႆးယီႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇသေ သိုပ်ႇၼၼ်ႉၵေႃႈ မီးၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင် ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် RCSS သပ်းလႅင်း လူၺ်ႈၵၢၼ်ငၢၼ်း ဢၼ်လႆႈႁဵတ်းသၢင်ႈမႃး ၶၢဝ်းတၢင်း 1 ပီ။ ၸဝ်ႈသိုၵ်းၶိူဝ်းပိဝ်ၼႆႉၼေႃႈ ၽူႈၸတ်းၵၢၼ် ႁွင်ႈၵၢၼ်လွင်ႈဢုပ်ႉပိူင်ႇၵူၼ်းမိူင်း၊ ၸဝ်ႈသိုၵ်းၶိူဝ်းလၢဝ် ၽူႈၸတ်းၵၢၼ် ႁွင်ႈၵၢၼ်လွင်ႈဢုပ်ႉပိူင်ႇငဝ်ႈၸိုင်ႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ပိုၼ်ႉႁူႉ ၵဵဝ်ႇလူၺ်ႈၽေးလူင် ၽေးၶဵၼ်လူင်ယႃႈမဝ်းၵမ်ၵႂႃႇမိူၼ်ၵၼ်ၼႆႉၼေႃႈ။ ဝၢႆးသေၼၼ်ႉ ၽူႈမီးပုၼ်ႈၽွၼ်း လူဢၢၼ်ႇၼႄ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႂ်းဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်းယဝ်ႉ သိုပ်ႇၽိတ်ႈမွၵ်ႇဢဝ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵႅဝ်ၵႂႃႇ ဝႃႈၼႆ။ ၼႂ်းၶၢဝ်းတၢင်း မိူဝ်ႈပီ 2019 ပူၼ်ႉမႃးၼၼ်ႉ တေႃႇထိုင် 2021 ပီၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၽဵဝ်ႈသိမ်းလႆႈ ယႃႈမဝ်းၵမ် ယႃႈလမ် တင်းမူတ်းၼႆႉၼေႃႈ 47,117 ၵမ်ၼႆႉၼေႃႈ၊ ယႃႈၽိူၵ်ႇ 30 ၼႆႉၼေႃႈ၊ ယဝ်ႉၵေႃႈ 30 သၢမ် ပူၼ်ႉမႃး ၼႃႈတေပဵၼ် 30 ၵမ်ၼႆႉၼေႃႈ၊ ယႃႈမႃႉထႅင်ႈ 600,000 ၼႆႉၼေႃႈ၊ 82,461 မဵတ်ႉၼႆႉၼေႃႈ။ တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် တင်းသဵင်ႈတင်းမူတ်းၼႆႉၼေႃႈ 293 ၵေႃႉ၊ မူၼ်ႉမႄး ပူၵ်းပွင်ပၼ် ၵေႃႉယိင်း ၵေႃႉၸၢႆးၼႆႉ တင်းမူတ်းၼႆႉ ႁူမ်ႈၵၼ် 1,929 ၵေႃႉၶႃႈ။ လႆႈပၼ်ပိုၼ်ႉႁူႉ ပၢႆးႁၼ်ၼႆႉၼေႃႈ ၵဵဝ်ႇလူၺ်ႈလွင်ႈၽေးၶဵၼ်လူင်ယႃႈမဝ်းၵမ် ၵူၼ်းမိူင်းလႄႈ ၵူၼ်းသိုၵ်း တီႈၼႂ်းၼႃႈတီႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ 469 ပွၵ်ႈလႄႈ မီးၵူၼ်းမိူင်း ၶဝ်ႈႁူမ်ႈ ယိင်းၸၢႆးၼႆႉၼေႃႈ 17,291 ၵေႃႉ။ ႁူမ်ႈတင်းမူတ်းၼႆႉၼေႃႈ ၵေႃႈ 25,000 ၼႆႉၼေႃႈ 636 ၵေႃႉၶႃႈ တင်းယိင်းလႄႈတင်းၸၢႆးၼႆႉၼေႃႈ။ ၸွမ်းၼင်ႇ RCSS လႄႈ လူင်ပွင်ၸိုင်ႈ လႆႈၸႂ်ၵၼ်ဝႃႈ တေႁူမ်ႈၵၼ်ၽဵဝ်ႈမူၺ်ႉယႃႈမဝ်းၵမ်လႄႈ တွၼ်ႈတႃႇ ႁူမ်ႈမိုဝ်းႁဵတ်းသၢင်ႈၵႂႃႇၸွမ်းၵၼ်ၼၼ်ႉၼႃႇ ၸွမ်းၼင်ႇပွင်ပဵၼ်လႆႈယူႇ တီႈ RCSS တေၽဵဝ်ႈမူၺ်ႉယႃႈမဝ်းၵမ်သေ တီႉၺွပ်းၵူၼ်းၵႃႉၶၢႆယႃႈမဝ်းၵမ်လႄႈ ၶိူင်ႈသူႇသမ်းၵိၼ်ယႃႈမဝ်းၵမ် ၵႂႃႇမွပ်ႈဢၢပ်ႈပၼ်တီႈလူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈၵႂႃႇၼၼ်ႉၵေႃႈ မီးယႃႈမႃႉ 781,000 70,000 ၼႆႉၼေႃႈ 8,149 မဵတ်ႉၼႆႉၼေႃႈ။ ယႃႈၽိၼ်ႇၽိူၵ်ႇ 1,061 ၵမ်ၼႆႉၼေႃႈ။ ၵူၼ်းတေႃႉသူင်ႇ ၵႃႉၶၢႆယႃႈမဝ်းၵမ် ၵဝ်ႈၵေႃႉၼႆႉၼေႃႈ၊ လူတ်ႉၵႃးၼိုင်ႈလမ်း လူတ်ႉၶိူင်ႈၼိုင်ႈလမ်းၼႆႉၼေႃႈ၊ ၾူၼ်းမိုဝ်းထိုဝ်ၼိုင်ႈလုၵ်ႈ ငိုၼ်းထႅင်ႈ 170,000 ၼႆႉ ပျႃးၼႆယဝ်ႉၼႆႉၼေႃႈ။ ၼႂ်းဝၼ်းထီႉ 26 လိူၼ်ထူၼ်ႈ 6 2020 ၼႆႉၵူၺ်းၼင်ႇၵဝ်ႇၼႆႉၼေႃႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႆႈၸတ်းႁဵတ်းပၢင်ၵႅဝ် ဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း ၼႂ်းၼႃႈတီႈၵုမ်းၵမ် မိူၼ်ၼင်ႇၼႂ်း ဢိူင်ႇႁၢႆးၵွႆႇ ၸႄႈဝဵင်းၵျွၵ်ႉမႄး ၼိုင်ႈပၢင်ၼႆႉၼေႃႈ။ တီႈၼႂ်းဢိူင်ႇပၢင်ႁူး ၸႄႈဝဵင်းလၢႆးၶႃႈ ၼိုင်ႈပၢင်၊ ၸႄႈဝဵင်းၼမ်ႉၸၢင် ၼိုင်ႈပၢင် ၸႄႈဝဵင်းၵုၼ်ႁဵင် ၼိုင်ႈပၢင်၊ မိူင်းယၢႆး ၸႄႈဝဵင်းၵေးသီး ၼိုင်ႈပၢင်ၼႆႉၼေႃႈ။ လွႆသၼ်ၸူႉ ၼိုင်ႈပၢင်ၼႆႉၼေႃႈ၊ လွႆၵေႃႇဝၼ်း ၼိုင်ႈပၢင်၊ ၵွင်းမုင်ႈမိူင်း ၼိုင်ႈပၢင်၊ ၼႂ်းၸႄႈဝဵင်းမိူင်းၼၢႆး မွၵ်ႇမႆႇ မိူင်းပၼ်ႇ မိူင်းပွၼ်ၼႆႉၼေႃႈ ႁူမ်ႈသီႇပၢင် ႁူမ်ႈပႃးတင်းငဝ်ႈၸိုင်ႈလွႆတႆးလႅင်း ပေႃးၼႆၸိုင် တင်းမူတ်းမီးယူႇ 13 ပၢင်။ မီးသင်ႇၶၸဝ်ႈ ၵေႃႉသိုၵ်းၵေႃႉႁၢၼ် လႄႈ ပေႃႈမႄႈၵူၼ်းမိူင်း ၶဝ်ႈႁူမ်ႈတင်းၼမ်သေ ႁူမ်ႈၵၼ်ၸုတ်ႇၽဝ်ယႃႈမဝ်းၵမ် ၼႂ်းဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်းၵႂႃႇယူႇ ဝႃႈၼႆ။ ယွၼ်ႉၼႆလႄႈ ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်းၼႆႉ ဢမ်ႇၵွမ်ႉဝႃႈ ၸတ်းႁဵတ်းတီႈငဝ်ႈၸိုင်ႈလွႆတႆးလႅင်းၵူၺ်း။ ၼႂ်းၼႃႈတီႈၵုမ်းၵမ်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈမီးလွင်ႈၸတ်းႁဵတ်း ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်းသေ ၸုတ်ႇၽဝ်ယႃႈမဝ်းၵမ်ၵႂႃႇ မိူၼ်ၵၼ်ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်မိူဝ်ႈၼႆႉၵေႃႈ ပဵၼ်ဝၼ်းသၢၼ်ၶတ်းယႃႈမဝ်းၵမ်လူၵ်ႈၼႆႉၼေႃႈ။ ပီႈၼွင်ႉ ၵူႈဝၢၼ်ႈၵူႈမိူင်းၼႆႉၵေႃႈ တေၸတ်းႁဵတ်းပၢင်ပွႆး ၽဝ်ယႃႈမဝ်းၵမ်မိူၼ်ၵၼ်ၼႆႉၼေႃႈ။ ဝႃႈမိူင်း ဝၢၼ်ႈလႂ်မိူင်းလႂ်ၼႆႉၼေႃႈ။ ဢေႃႈၶႃႈ လွင်ႈသၢၼ်ၶတ်းယႃႈမဝ်းၵမ်ၼႆႉၵေႃႈ တေလႆႈပဵၼ်ပေႃႇလသီႇၶွင်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈတႅၵ်ႇလႅင်းလီႁႃႉ သၢၼ်ၶတ်းယႃႈမဝ်းၵမ် လႄႈ ၽဵဝ်ႈမွတ်ႇယႃႈမဝ်းၵမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇလီၵႂႃႇၵဵဝ်ႇၶွင်ႈမၼ်းၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈၵူၼ်းလဵၵ်ႉၵူၼ်းၼုမ်ႇၵူၼ်းထဝ်ႈ သၢမ်ပၢၼ်ၸဵတ်းသႅၼ်းၼႆႉၼေႃႈ ႁဝ်းၶႃႈ ယူႇႁၢင်ႇၵႆယႃႈမဝ်းၵမ်ဝႆႉ တေပဵၼ်လွင်ႈလီတႄႉတႄႉၼႆႉၼေႃႈ။ ႁဝ်းၶႃႈ ယႃႇပေၶႂ်ႈၵဵဝ်ႇၶွင်ႈမၼ်းၼႆႉၼေႃႈ။ သင်ဝႃႈၽႂ်လႆႈၵဵဝ်ႇၶွင်ႈမၼ်းယဝ်ႉၵေႃႈ လူဝ်ႇလႆႈၵိုတ်းလိုဝ်ႈသေလႄႈ ဢမ်ႇလူဝ်ႇၵဵဝ်ႇၶွင်ႈမၼ်းယဝ်ႉၼႆႉၼေႃႈ။ ႁဝ်းၶႃႈပဵၼ်ၵူၼ်းလီ ယူႇႁၢင်ႇၵႆယႃႈမဝ်းၵမ်ၼႆႉၼေႃႈ ၵေႃႈတေပဵၼ်ၵူၼ်းလီၵႂႃႇ ဝၼ်းတႃႇမိူဝ်းၼႃႈ တႄႉတႄႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႃႈ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင် ၾူၼ်တူၵ်းၼမ်ႉထူမ်ႈ တီႈဝဵင်းမိူင်းၵုတ်ႈၼႆႉၼေႃႈ မီးၵူၼ်းမၢတ်ႇၸဵပ်း ယွၼ်ႉလိၼ်ၵူၼ်ႇပင်း သွင်ၵေႃႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 6 2020 ၶႃႈ လိူၼ် 8 မႂ်ႇ 6 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ယွၼ်ႉၾူၼ်တူၵ်းႁႃႇယႂ်ႇလူင် ၶၢဝ်းတၢင်းႁိုင် လၢႆလၢႆၸူဝ်ႈမူင်းထပ်းၵၼ်လႄႈ ၼမ်ႉလွင်းၼမ်ႉထူမ်ႈ တီႈမိူင်းၵုတ်ႈသေ လိၼ်ၵူၼ်ႇပင်းပႃးလႄႈ မီးၵူၼ်းမၢတ်ႇၸဵပ်းသွင်ၵေႃႉၼႆယဝ်ႉ။ ၾူၼ်တူၵ်းႁႃႇယႂ်ႇလူင် တႄႇၸဵမ်မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်း တေႃႇထိုင်ယၢမ်းၵၢင်ဝၼ်းတဵင်ႈလႄႈ ၼမ်ႉလွင်းထူမ်ႈၸွမ်းသဵၼ်ႈတၢင်းသၢႆတၢင်း တီႈပွၵ်ႉမဵဝ်းမႃႉ ဝဵင်းမိူင်းၵုတ်ႈ ဝႃႈၼႆ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈလၢတ်ႈၼႄၼၼ်ႉတႄႉ ပဵၼ်ယွၼ်ႉပိူဝ်ႈၾူၼ်တူၵ်းႁႅင်းသေ ၼမ်ႉၼႂ်းၼမ်ႉႁွင်ႇ ဢၼ်မီးၼႂ်းၵၢင်ဝဵင်းၼၼ်ႉ လူၼ်ႉသေ ထူမ်ႈထိုင်သဵၼ်ႈတၢင်းၸွမ်းၼႂ်းဝဵင်း လၵ်းၾူၼ်း လၵ်းသဝ်ၾႆး မၢင်တီႈၵေႃႈလူမ်ႉပႃး တီႈပွၵ်ႉမဵဝ်းမႃႉၵေႃႈဝႃႈ ယွၼ်ႉလိၼ်ၵူၼ်ႇပင်းထူမ်ႈသႂ်ႇႁိူၼ်းယေးလႄႈ ၸၢႆးၵေႃႉၼိုင်ႈ ယိင်းၵေႃႉၼိုင်ႈ ၵေႃႈလႆႈမၢတ်ႇၸဵပ်းၵႂႃႇသေ မီးၽူႈမီးပုၼ်ႈၽွၼ်းၶဝ် သူင်ႇၵႂႃႇယူတ်းယႃတူဝ် တီႈႁူင်းယႃဝႆႉယူႇ ဝႃႈၼႆ။ ယွၼ်ႉပိူဝ်ႈၼမ်ႉထူမ်ႈ ႁဵတ်းႁႂ်ႈသဵၼ်ႈတၢင်းလူႉၵွႆ တူၼ်ႈမႆႉလူမ်ႉ တဵင်သဵၼ်ႈတၢင်း လိၼ်ၵူၼ်ႇပင်းလႄႈ ၽူႈမီးပုၼ်ႈၽွၼ်း ၽၢႆႇၸွႆႈထႅမ် ၼႂ်းဝဵင်းမိူင်းၵုတ်ႈ လႆႈပိၵ်ႉဢိတ်းသဵၼ်ႈတၢင်းဝႆႉ ၵမ်ႈၽွင်ႈသေ လႆႈၶတ်းၸႂ် ၶၢဝ်းယၢမ်းလၢႆလၢႆၸူဝ်ႈမူင်း တႃႇၽဵဝ်ႈသိမ်းၸွႆႈထႅမ်ၵူၼ်းမိူင်းၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉဝႃႈ တီႈမိူင်းၵုတ်ႈၼႆႉ မီးၵူၼ်းၶုတ်းသႅင်ၶဝ် ယူႇသဝ်းဝႆႉ ၸွမ်းႁိမ်းၽင်ႇၼမ်ႉၵေႃႈ မီးတင်းၼမ်လႄႈ သင်ဝႃႈၾူၼ်တူၵ်းလူင်းမႃးထႅင်ႈ ပေႃးၼႆၸိုင် ပုၼ်ႈတႃႇၸိူဝ်းၶဝ်ၵေႃႈ လီလႆႈမႆႈၸႂ်ယူႇၼႆယဝ်ႉ။ ဝဵင်းမိူင်းၵုတ်ႈၼႆႉ ယွၼ်ႉဝႃႈမီးသၼ်လွႆ လွမ်ႉႁွပ်ႈဝႆႉသေ ဝဵင်းသမ်ႉယူႇၼႂ်းႁူၺ်ႈဝႆႉလႄႈ ၼႂ်းၶၢဝ်းႁိုဝ်ပီၼႆႉ သင်ဝႃႈၾူၼ်တူၵ်းလူင်းမႃး ထပ်းၵၼ် ပေႃးၼႆၸိုင် ၵူၼ်းမိူင်းဢွၼ်ၵၼ် လႆႈမႆႈၸႂ် လွင်ႈၼမ်ႉႁူၺ်ႈၼမ်ႉလွႆ လႆလူင်းမႃးယူႇၼႆယဝ်ႉ။ ၸွမ်းၼင်ႇႁွင်ႈၵၢၼ်ၾိင်ႈၾႃႉ ယႃႇသီႇ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 7 ၶမ်ႈ ပီတႆး 2114 ၼီႈ မိူင်းတႆးၸွတ်ႇတူဝ်ႈပတ်းပိုၼ်ႉ တီႈၵမ်ႈပႃႈၼမ် ၾူၼ်တေတူၵ်းသေ တႃႇၾူၼ်တေတူၵ်းၼၼ်ႉ ယူႇၼႂ်းႁူဝ်ပၢၵ်ႇတဵမ် ၼႂ်းပိုၼ်ႉတီႈမိူင်းၶၢင် ပွတ်းႁွင်ႇ လႄႈ မိူင်းတႆး ပွတ်းၸၢၼ်း ပွတ်းႁွင်ႇ ပွတ်းၵၢင် ၸိူဝ်းၼႆႉၼႆႉၼေႃႈ။ ၼေႃႈၶႃႈ။ မိူင်းၵုတ်ႈၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈယိၼ်းၶၢဝ်ႇယိၼ်းငၢဝ်းၵၼ်လီၼေႃႈ တေလႆႈႁူႉၸၵ်းၵၼ်လီႁႃႉ။ ၵွပ်ႈဝႃႈ ပီႈၸၢႆးသၢႆမၢဝ်းၼႆႉၵေႃႈ လႆႈႁွင်ႉၵႂၢမ်းဝႆႉမိူၼ်ၵၼ်ၼႆႉၼေႃႈ ဝဵင်းမိူင်းၵုတ်ႈၼႆႉၼေႃႈ ၵေႃႈမီးသႅင်ဢၼ်ၶိုၵ်ႉၶႅမ်ႉဝႆႉၼႆႉၼေႃႈ သႅင်ၶဵဝ်ၼႆႉၼေႃႈ ဢၼ်ၼႆႉၵေႃႈ ၼမ်ႉထူမ်ႈၼႆႉၼေႃႈ ပီႈၼွင်ႉမိူင်းၵုတ်ႈႁဝ်းၼႆႉၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ လူင်ပွင်ၸိုင်ႈ တေၸွႆႈထႅမ်ငိုၼ်းၼႆႉၼေႃႈ မႄႈမၢၼ်းလႄႈ လုၵ်ႈဢွၼ်ႇ ဢႃႇယု 2 ၶူပ်ႇလူင်းတႂ်ႈ ၼႂ်းမိူင်းၸိုင်ႈတႆးၼႆႉၼေႃႈ။ ႁွင်ႈၵၢၼ်ၽၢႆႇၸွႆႈထႅမ်လႄႈ ၶိုၼ်းတမ်းဝၢင်းတီႈယူႇ မိူင်းႁူမ်ႈတုမ် လၢတ်ႈဝႃႈ တေၸွႆႈထႅမ်ငိုၼ်း မႄႈမၢၼ်းလႄႈ လုၵ်ႈဢွၼ်ႇ ဢႃႇယု 2 ၶူပ်ႇလူင်းတႂ်ႈ ၼႂ်းမိူင်းတႆးလႄႈ တိူင်းဢေႇရႃႇဝတီႇ ထႅင်ႈၼႆယဝ်ႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 6 2020 ၶႃႈ လိူၼ် 8 မႂ်ႇ 6 ၶမ်ႈ ပီတႆး 2114 ၼီႈၼႆႉၼေႃႈ သိုဝ်ႇၶၢဝ်ႇ ဢွၵ်ႇၶၢဝ်ႇၵႂႃႇဝႃႈ ႁွင်ႈၵၢၼ်ၽၢႆႇၸွႆႈထႅမ်လႄႈ ၶိုၼ်းတမ်းဝၢင်းတီႈယူႇ မိူင်းႁူမ်ႈတုမ်ၼႆႉၼေႃႈ မီးၽႅၼ်ၵၢၼ် ၵမ်ႉၸွႆႈပၼ် မႄႈမၢၼ်းလႄႈ လုၵ်ႈဢွၼ်ႇၼႆႉၼေႃႈ။ မႄႈမၢၼ်းလႄႈ လုၵ်ႈဢွၼ်ႇၼေႃႈ တႃႇဢႃႇယု 2 ၶူပ်ႇလူင်းတႂ်ႈ 1 လိူၼ် 15,000 ပျႃးၼႆႉၼေႃႈ ၼႆယဝ်ႉၼႆႉၼေႃႈ။ တႃႇတေလူင်းၸွႆႈထႅမ်ပၼ် ၵူၼ်းမိူင်းၼႂ်းပိုၼ်ႉတီႈ ၼႂ်းမိူင်းသၼ်လွႆၸိုင်ႈတႆး လႄႈ တိူင်းဢေႇရႃႇဝတီႇၼၼ်ႉၼႃႇ တေဢဝ် ဝၼ်းထီႉ 1 လိူၼ်ထူၼ်ႈ 6 ၼႆႉၼေႃႈ 2020 လိူၼ် 8 မႂ်ႇ 12 ၶမ်ႈ ပီတႆး 2114 ၼီႈ တေလူင်းၵဵပ်းသၢႆမၢႆၵႂႃႇလႄႈ ၼႂ်းလိူၼ်ထူၼ်ႈ 8 ၼႆႉ တေၸွႆႈထႅမ်ငိုၼ်းၵႂႃႇယဝ်ႉ ဝႃႈၼႆ။ ငိုၼ်းဢၼ် လူင်ပွင်ၸိုင်ႈ တေၸွႆႈထႅမ် မႄႈမၢၼ်းလႄႈ လုၵ်ႈဢွၼ်ႇၼႆႉ တူဝ်ႈတင်းမိူင်းတႆး လႄႈ ပိုၼ်ႉတီႈၸွမ်းဝၢၼ်ႈၼွၵ်ႈၼႃးပၢင်ႇ လႄႈ ပိုၼ်ႉတီႈဢၼ် ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၶဝ်ၵုမ်းၵမ် ဢိၵ်ႇတင်း ၵူၼ်းပၢႆႈၽေး ဢၼ်မီးတီႈဢွင်ႈတီႈပၢႆႈၽေး ၸိူဝ်းၼၼ်ႉထႅင်ႈၼႆယဝ်ႉ။ ငိုၼ်းၸွႆႈထႅမ် 1 လိူၼ် 15,000 ပျႃးၼၼ်ႉၼႃႇ တေႁူမ်ႈၵၼ်သေ ပၼ်ၵႂႃႇ 3 လိူၼ် လႄႈ ၼိုင်ႈပွၵ်ႈ ငိုၼ်းၸွႆႈထႅမ် ၼႂ်းပီၼႆႉ လုၵ်ႈဢွၼ်ႇဢၼ်ၵိူတ်ႇၼႂ်းလိူၼ်ထူၼ်ႈ 4 လိူၼ်ထီႉ 5 2020 ၼႆႉၵေႃႈ တေၶဝ်ႈႁူမ်ႈပႃးၸွမ်းယူႇ။ ယွၼ်ႉဝႃႈ ၼႂ်းပီၼႆႉ တေပၼ်ၶၢဝ်းတၢင်း 3 လိူၼ်ၼႃႇ ပဵၼ်ပွၵ်ႈဢွၼ်တၢင်းသုတ်း ၼႂ်းမိူင်းတႆးလႄႈ တိူင်းဢေႇရႃႇဝတီႇ ၼိုင်ႈၵေႃႉလႂ် တေပၼ် 45,000 ပျႃးၼႆႉၼေႃႈ ၼႆယဝ်ႉၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဝႃႈပဵၼ်လွင်ႈလီၵေႃႈဝႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶဝ် ဢွၼ်ၵၼ် ဝူၼ်ႉဝႃႈ တေပဵၼ်ၶၢဝ်ႇလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶဝ်ၼႆႉၼေႃႈ။ ဢၼ်လူင်ပွင်ၸိုင်ႈ တေၸွႆႈထႅမ်မႄႈမၢၼ်းလႄႈ လုၵ်ႈဢွၼ်ႇ ဢႃႇယု 2 ၶူပ်ႇလူင်းတႂ်ႈၼႆႉတႄႉ ၸွႆႈထႅမ်ပႃး မိူဝ်ႈလုၵ်ႈဢွၼ်ႇ ဢႃႇယု 2 ၶူပ်ႇလူင်းတႂ်ႈၼႆႉၼေႃႈ ၼႂ်းၽႅၼ်ၵၢၼ် ပီ 2017 2018 ၼႂ်းမိူင်းရၶႅင်ႇ မိူင်းၶျၢင်း လႄႈ တိူင်းၸႄႈၵႅင်းၼႆႉၼေႃႈ ပိုၼ်ႉတီႈဢုပ်ႉပိူင်ႇႁင်းၶေႃ ၸၢဝ်းၶိူဝ်းၼႃႇၵႃႉ ၼႂ်းၽႅၼ်ၵၢၼ် ပီ 2018 2019 သမ်ႉမႃး မိူင်းယၢင်းလႄႈ မိူင်းယၢင်းလႅင် ၼႆယဝ်ႉၼႆႉ။ ၼႂ်းယၢင်းလႅင် မီးမႄႈမၢၼ်းလႄႈ လုၵ်ႈဢွၼ်ႇ ယူႇတီႈ 11,862 ၼႆႉၼေႃႈ။ မိူင်းယၢင်းသမ်ႉမီးယူႇ 51,996 ၵေႃႉ၊ မိူင်းၶျၢင်းမီးယူႇ 32,667 ၵေႃႉ၊ မိူင်းရၶႅင်ႇမီးယူႇ 138,486 ၵေႃႉ လႄႈ ပိုၼ်ႉတီႈဢုပ်ႉပိူင်ႇ ႁင်းၶေႃ ၸၢဝ်းၶိူဝ်းၼႃႇၵႃႉ မီးယူႇ 6,510 ၵေႃႉ ၼႆယဝ်ႉ။ ၽႅၼ်ၵၢၼ် MGGT ၼႆႉတႄႉ ၶႅၼ်ႇတႅမ်ႈမႃး ၼႂ်းပီ 2004 သေ ၼင်ႇႁိုဝ်ပေႃးတေၸွႆႈထႅမ်လႆႈ လုၵ်ႈဢွၼ်ႇ ႁႂ်ႈတဵမ်ထူၼ်ႈထႅင်ႈ ၸင်ႇလႆႈၸွႆႈထႅမ်ပၼ် မႄႈမၢၼ်းလႄႈ လုၵ်ႈဢွၼ်ႇ ဢႃႇယု 2 ၶူပ်ႇလူင်းတႂ်ႈ ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေဝူၼ်ႉဝႃႈ ပဵၼ်လွင်ႈလီ ထႅင်ႈလွင်ႈၼိုင်ႈၼႆၵေႃႈ ဝႃႈလႆႈၶႃႈ။ ၵူၺ်း ပေႃးၶႃႈမႃးထတ်းသၢင်တူၺ်းၼႆႉၼေႃႈ ယႃႇလိုမ်းဝႃႈ ၼႂ်းပီ 2020 ၼႆႉၼႆႉၼေႃႈ ၵေႃႈတေမီး ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်ပႃးၽႅၼ်ၵၢၼ် တီႈသိုၵ်းမၢၼ်ႈၶဝ်ၼႆႉၼေႃႈ ၼင်ႇထႆးပိူၼ်ႈႁွင်ႉဝႃႈ ႁႃသဵင်ဝႆႉလွင်ႈၼႃႈၼႆႉၼေႃႈ။ ပေႃးထိုင်မႃးပီ 2020 ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇသိုၵ်းမၢၼ်ႈဢဝ်ထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ၵေႃႈပွင်ႇဝႃႈ သိုၵ်းမၢၼ်ႈၶဝ် လူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မႃးၸွႆႈထႅမ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ပွင်ႇဝႃႈ ၸိူင်ႉၼၼ်ၵေႃႈ ပဵၼ်ၵႂႃႇလႆႈၶႃႈ။ ၽႅၼ်ၵၢၼ်ၸွႆႈထႅမ်လုၵ်ႈဢွၼ်ႇၼႆႉၼႆႉၼေႃႈ မီးၼႂ်းမိူင်းႁူမ်ႈတုမ်မိူင်းမၢၼ်ႈၵူၺ်းၶႃႈႁႃႉၼႆႉၼေႃႈ။ ၼႂ်းမိူင်းၸိုင်ႈထႆးၼႆႉၵေႃႈ မီးမိူၼ်ၵၼ်ၶႃႈ။ မိူင်းၸိုင်ႈထႆး လုၵ်ႈဢွၼ်ႇပိူၼ်ႈၵေႃႈ ၸွႆႈထႅမ်ၼႆႉၼေႃႈ။ ၵူၼ်းထဝ်ႈ ဢသၢၵ်ႈ 60 ၶိုၼ်ႈယဝ်ႉ ပိူၼ်ႈၵေႃႈ ၸွႆႈထႅမ်မိူၼ်ၵၼ်ၶႃႈ။ ဢဝ်မႃးတူၺ်း မိူင်းၸိုင်ႈထႆးၼႆႉၼေႃႈ။ မိူင်းမၢၼ်ႈတႄႉ ပွင်ႇဝႃႈ ၵူၼ်းထဝ်ႈၵူၼ်းၵႄႇတႄႉ ဢမ်ႇမီးၵၢၼ်ၸွႆႈထႅမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထတ်းသၢင်လႄႈ ထတ်းထွင်တူၺ်းလီလီၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶူဝ်ႇဝိတ်ႉ 19 ပီႈၼွင်ႉတႆးႁဝ်းၶႃႈ ပွင်ႇဝႃႈ ႁၢႆၵႂႃႇတၢင်းလႂ်ယဝ်ႉၼႆႉၼေႃႈ ၵေႃႈဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၵူၼ်းဢၼ်တီႈၸပ်းၶူဝ်ႇဝိတ်ႉ 19 ၼႆႉၼေႃႈ ထီႉၼိုင်ႈၵေႃႈ တိုၵ်ႉပဵၼ်ဝႆႉ မိူင်းဢမေႇရိၵၢၼ်ႇယူႇၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 2,500,000 ၼႆႉၼေႃႈ 4,676 ၵေႃႉၶႃႈ။ ထီႉသွင် ပဵၼ်ဝႆႉ မိူင်းပႃႇသိၼ်ႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 1,233,147 ၵေႃႉ။ ထီႉသၢမ် ပဵၼ်ဝႆႉ မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 620,794 ၵေႃႉၶႃႈ။ ထီႉသီႇ မိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 491,170 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်း မိူင်းဢမေႇရိၵၢၼ်ႇၵေႃႈလီ မိူင်းပႃႇသိၼ်ႇ မိူင်းရတ်ႉသျႃး မိူင်းဢိၼ်းတီးယႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ တေလႆႈႁၼ်ဝႃႈ ၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ဝၼ်းမိူဝ်ႈၼႆႉ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ ၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ 19 တင်းသဵင်ႈတင်းမူတ်းၼႆႉၼေႃႈ မီးယူႇ 9,700,000 ၼႆႉၼေႃႈ 24,146 ၵေႃႉၶႃႈ။ မီးၵူၼ်းလႆႈလူႉလႆႈတၢႆၵႂႃႇ တင်းသဵင်ႈတင်းမူတ်း ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးယူႇတီႈ 492,085 ၵေႃႉၶႃႈ။ ၼႂ်းၼၼ်ႉ ပႃးဝႆႉပႃး မိူင်းႁူမ်ႈတုမ်မိူင်းမၢၼ်ႈ ႁူၵ်းၵေႃႉၼႆႉၼေႃႈ ၼႂ်းမိူင်းၸိုင်ႈထႆး 58 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉမီးယူႇၼႆႉၼေႃႈ ဢမ်ႇပႆႇႁၢႆၵႂႃႇတၢင်းလႂ် ဢၼ်ၼႆႉၶႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၵေႃႈ ဢမ်ႇပႆႇႁၢႆ 100% ၼႆႉၼေႃႈ။ ဢမ်ႇဝႃႈမိူင်းၸိုင်ႈထႆးၵေႃႈလီ မိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉမီးယူႇၶႃႈ ဢမ်ႇပႆႇႁၢႆ 100% ၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ် ၶလိပ်ႉဝီႇတီႇဢူဝ်ႇၶႃႈ ၸႂ်ယဵၼ်ၼုမ်ႇၼႆႉၼေႃႈ ၵေႃႈဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸႂ်ယဵၼ်ၼုမ်ႇ ယဝ်ႉတူဝ်ႈလီငၢမ်းယဝ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈၸႂ်ယဵၼ်ၼုမ်ႇ လႆႈပူတ်ႉၶလိပ်ႉလူင်းၼႂ်းၶျွင်ႈယူႇထုပ်ႉၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၶႃႈ။